ဢဝ်ယင်း။ ပေႃႈလႄႈ ပေႃႈထဝ်ႈမႃးၵိၼ်ၶဝ်ႈၼႆ မႃးထႃႈ။ ႁဝ်းပႆၵိၼ်ၶဝ်ႈၼႂ်းပႃႇ။ မႃးၶႃႈ မႃးၶႃႈ ၵႂႃႇၸွမ်းတၢင်းလေႃႉဢေႃႈ။ မႃးၶႃႈ မႃးၶႃႈ မႃးလႄႇႁိူၼ်းႁဝ်းၼႆႉ လႄႇမိူင်းႁဝ်းမိူင်းၶိုၼ်ႈၶႃႈၼႆႉ။ မႃးထိုင်ႁူဝ်ႁႃႉ မႃးၵဵပ်းၽၵ်းမၼ်းဝႃႈ။ လွႆၽၵ်းၵူဝ်ႇၵူဝ်ႇ ဢဝ်မႃးလႄႇ။ လွႆၽၵ်းၵူဝ်ႇၵူဝ်ႇ ဢဝ်ၼႆႉ မႃးပွၵ်ႈတၢင်းၵႃးၶႃႈ။ ၼႆႉၶႃႈ တၢင်းၵႃး လွႆၽၵ်းၵူဝ်ႇၵူဝ်ႇ မိူင်းႁဝ်းၶိုၼ်ႈၵႃးၶႃႈ။ ငၢႆး ယႃႇမႃးထၢႆႇ ႁုပ်ႈ မႃးလႄႇၵၼ်တူၺ်းၶႃႈၼႃႈ။ တၢင်းလွႆၽၵ်းၵူဝ်ႇၵူဝ်ႇ မိူၼ်ၼႆ ထူၼ်ႈၸိုင်ဢေႃႈ။ ဢႃႈ လႅတ်ႇမႆႈဝႆႉ မႆႈၶႅၼ်ႇမႃးလွႆးလွႆးၵေႃႈ ပၢႆႉပၢႆႉ။ ဢဝ်ပၢႆႉပၢႆႉ။